မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ထူပ်းၸွမ်းၶႃႈႁဝ်း ၸၢႆးၶိူဝ်းထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးၶိူဝ်း တေဢွၼ်ဢဝ်တႆးၵေႃႉတႆးသဵဝ်ႇၶဝ် ႁႂ်ႈႁဵတ်းၵိၼ်ၼႆၶႃႈ။ တႅင်သႃႇၼႆၶႃႈ တႅင်သႃႇ တႅင်သႃႇၼႆႉ တေသႂ်ႇသင်လၢႆလၢႆၼႆၶႃႈ မႃးတူၺ်းၵၼ်ၶႃႈ။ ဢၼ်ၼႆႉ တႅင်သႃႇၶႃႈ ပွၵ်ႇဝႆႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၵိရိယႃႇ တီႈၶႃႈတေသႂ်ႇၼႆၶႃႈၼေႃႈ။ ယဝ်ႉၵေႃႈ မီးႁွမ်လူၼ်ႇၼႆၶႃႈ ၼႆၶႃႈ။ ယဝ်ႉၵေႃႈ မီးၽၵ်းၽႆႇၼႆၶႃႈ ၼႆၶႃႈ။ သွင်မဵဝ်းၼႆၶႃႈၼေႃႈ။ ယဝ်ႉၵေႃႈ ထူဝ်ႇလိၼ်ၶူဝ်ႈၼႆၶႃႈ။ သွႆးၽၵ်းၽႆႇၶႃႈ သွႆးၽၵ်းၽႆႇ။ ယဝ်ႉ ယဝ်ႉ။ ႁွမ်လူၼ်ႇၶႃႈ သွႆးႁွမ်လူၼ်ႇၼႆၶႃႈ။ ဢၼ်ၼႆႉ ႁွင်ႉႁွမ်လူၼ်ႇၼႃႇ ႁွင်ႉသင်။ ႁဵတ်းၵိၼ်ၵၢင်ဝၼ်း လႅတ်ႇမႆႈမႆႈၼႆႉ ၶႅမ်ႉၼႃႇၼႆၶႃႈၼေႃႈ။ သင်ဝႃႈႁဵတ်းၵၢၼ်ၵေႃႇသၢင်ႈ ႁဵတ်းသူၼ်ၸိူဝ်းၼႆႉ လႅတ်ႇမႆႈမႆႈသေ ႁဵတ်းၵိၼ်တႅင်သႃႇၸိူဝ်းၼႆႉ ဝၢၼ်ၼႃႇၼႆၶႃႈ။ ႁဝ်းၶႃႈမီးတႅင်ႁႆႈတႅင်သူၼ်ၵေႃႈ ႁဝ်းၵေႃႈဢဝ်တႅင်လဵၵ်ႉလဵၵ်ႉ တၢင်းမိူင်းထႆးၼႆႉ သႃႇၵိၼ်ၵေႃႈဝၢၼ်ယူႇၼႆၶႃႈၼေႃႈ။ ၵေႃႈၼႆၶႃႈ မီး ၽၵ်းမီႇ ဢၼ်ၼၼ်ႉၵေႃႈ ႁွမ်လႅင်ၼႆၶႃႈ။ မၢၵ်ႇၽိတ်ႉၶႃႈ။ မၢၵ်ႇၽိတ်ႉၼႆႉ ၶႃႈၵဵဝ်ႇၶျွၵ်ႉၶျွၵ်ႉ ဢဝ်ၶျွၵ်ႉဢိတ်းၼိုင်ႈၶႃႈ။ ၵိၼ်ၵမ်းယႂ်ႇမၼ်းၽဵတ်းၼႃႇ၊ ၵိၼ်ၵမ်းယႂ်ႇမၼ်းၽဵတ်းၼႃႇ၊ ပေႃးဝႃႈမၼ်းပွတ်းယႂ်ႇၵေႃႈ ၵူဝ်မၼ်းၽဵတ်းၼႆၶႃႈၼႃႇ၊ ႁဵတ်းပွတ်းလဵၵ်ႉလဵၵ်ႉဢိတ်းၼိုင်ႈ။ ၶႃႈ ၼႆႉၼိုင်ႈၵေႃႈ ပေႃးယဝ်ႉၶႃႈ။ ၶႃႈ ၽၵ်းတႅင် ၼႆႉၶႃႈ ၽၵ်းၽႆႇ ဢေႃႈ ႁွမ်လူၼ်ႇ ၼႆႉ ၽၵ်းၽႆႇၼႆႉၶႃႈ။ လႄႈၵေႃႈ ၽၵ်းမီႇ။ ၽိတ်း။ ထူဝ်ႇလိၼ်ၼႆႉၶႃႈ ထူဝ်ႇလိၼ်တမ်။ ၽွင်ထူဝ်ႇၼဝ်ႈၼႆႉၶႃႈ ၽွင်ထူဝ်ႇၼဝ်ႈ။ ၵိူဝ်။ ၵူၼ်းမီးၵိူဝ်ၸၢင် ၵူၼ်းၽၢၼ်ၵိူဝ်ၸဵမ်ဢႃႈ။ ယဝ်ႉၵေႃႈ ၽွင်ဝၢၼ်ၼႆႉၶႃႈ။ ၽႂ်ၵေႃႈလႆႈ ၵျိူၵ်ႈသႂ်ႇၵေႃႈသႂ်ႇ ဢမ်ႇၵျိူၵ်ႈသႂ်ႇၵေႃႈ ဢမ်ႇပဵၼ်သင်ၼႆႉၶႃႈ ၽွင်ဝၢၼ်တႄႉ။ ယဝ်ႉၵေႃႈ ၼမ်ႉမၼ်းႁွမ်ၼႆႉၶႃႈ။ ၼမ်ႉမၼ်းႁွမ်ၵေႃႈ ၽႂ်လႆႈၵျိူၵ်ႈသႂ်ႇၵေႃႈသႂ်ႇ ဢမ်ႇၵျိူၵ်ႈသႂ်ႇၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ။ ယဝ်ႉၵေႃႈၼႆႉၶႃႈ ငႃးၶူဝ်ႈဢိတ်းၼိုင်ႈၼႆႉၶႃႈ။ ၼႆႉၼိုင်ႈၵေႃႈ ၶူၼ်ႈယဝ်ႉၵေႃႈ ၵိၼ်လႆႈယဝ်ႉၶႃႈ။ ယဝ်ႉၵေႃႈ ၶႃႈတေသႂ်ႇမၢၵ်ႇၶိူဝ်သူမ်ႈဢိတ်းၼိုင်ႈၼႆႉၶႃႈၼေႃႈ။ မၢၵ်ႇၶိူဝ်သူမ်ႈၼႆႉၵေႃႈ ယူႇတီႈႁဝ်းၵျိူၵ်ႈၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈသႂ်ႇၵေႃႈသႂ်ႇ ဢမ်ႇၶႂ်ႈသႂ်ႇၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၶႃႈ။ ၵေႃႈမိူၼ်ၼင်ႇၵူၼ်းထႆးၶဝ်ၼၼ်ႉၶႃႈၼေႃႈ ႁဵတ်းၵိၼ်တမ်တႅင်ၵေႃႈ သႂ်ႇမၢၵ်ႇၶိူဝ်သူမ်ႈႁေၼႆႉၵေႃႈ သႂ်ႇဢိတ်းၼိုင်ႈၼႆႉၶႃႈၼေႃႈ။ ယဝ်ႉၶႃႈ လႄႈၵေႃႈ ၶူၼ်ႈၵိၼ်လႆႈယဝ်ႉၶႃႈ။ ၼႆႉၶႃႈ။ ตำแตง ยำแตงนะครับ တႅင်သႃႇၼႆႉၶႃႈ ႁဵတ်းၵိၼ်ငၢႆႈငၢႆႈၵူၺ်းၶႃႈ။ ၽႂ်လႆႈၵျိူၵ်ႈၵိၼ်ၼႆၵေႃႈ ႁဵတ်းၵိၼ်ၸွမ်းလႆႈၼႆၶႃႈ ၼႆၶႃႈ။ ၶူၼ်ႈ ဝၢၼ်လဵၵ်ႉ တႅင်မၼ်းသမ်ႉၼမ် ၶူၼ်ႈယၢပ်ႇဢိတ်းဢိတ်း။ ၶႃႈ ၼႆႉၶႃႈ တႅင်သႃႇၶႃႈၵေႃႈ ယဝ်ႉယဝ်ႉ ၵိၼ်လႆႈယဝ်ႉၼႆၶႃႈ ၼႆၶႃႈ။ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၼႆၶႃႈ။ တႅင်သႃႇ ก็คือตำแตงนะครับ ตำแตง ภาษาไทย ตำแตง ตำแตงคนไตนะครับ ไตหลวง ก็คือไตใหญ่ครับ นี่ก็พร้อมรับประทานครับ หน้าตาก็จะประมาณนี้ หอมมากครับผม นี่ครับ เสร็จแล้ว เดี๋ยวเราจะลองมาชิมดูนะครับ ႁဝ်းတေမႃးၸိမ်းတူၺ်းၼႆၶႃႈ။ ၼမ်ႉၼမ်ႉဢိတ်းၼိုင်ႈၼေႃႈ။ ဝၢၼ်ၶႃႈ ဝၢၼ်ၼႃႇၶႃႈ။ မၼ်းတေႁွမ် ႁွမ်ဢၢႆၽၵ်းၽႆႇ ႁွမ်လူၼ်ႈမၼ်းၶႅမ်ႉၼေႃႈၶႃႈ။ อร่อยมากครับ มันจะหอม ไอ้กลิ่นผักไผ่ แล้วก็กลิ่นไอ้ใบอันเนี้ยครับ ใบอะไรไม่รู้ เรียกไม่ถูกครับ หอมมากครับ ใส่เกลือเยอะไปนิดนึง เค็มนิดๆ อร่อยมากครับ ใครชอบก็ทำกินได้นะครับ ทำง่ายๆ เองนะครับ กินตอนแดดร้อนๆ นี่เหมาะมากครับ อร่อย สุดยอด သင်ဝႃႈ ၽႂ်လႆႈႁၼ်ၶလိပ်ႉဝီႇတီႇဢူဝ်ႇၼႆႉယဝ်ႉၼႆၵေႃႈ သင်ဝႃႈထုၵ်ႇၸႂ်ပေႃးၸိူင်ႉၼႆၸိုင် ယႃႇလိုမ်းတဵၵ်းပၼ်ႁႅင်းၸႂ်ဢိတ်းၼိုင်ႈၼႆၶႃႈၼေႃႈ။ တဵၵ်းပၼ်ႁႅင်းၸႂ် တဵၵ်းတိတ်းတၢမ်း သပ်ႉသၶရၢႆႉ ဢၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။